မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇၶမ်း ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 29 လိူၼ်ထူၼ်ႈ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းၾိင်ႈၾႃႉရႃႇသီႇ ပေႃးယဝ်ႉၵေႃႈ တေဢဝ်ၼေႃႈ ပီႈၼွင်ႉၶႃႈ မႃးထွမ်ႇတူၺ်းပႃး ၵူၼ်းလွမ်ၶဝ်ႈမိူင်း ထုၵ်ႇၺႃးတီႉၺွပ်းဢဝ်တၢင်းၽိတ်း ၼႆၼၼ်ႉၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၶႃႈ။ ၼႆႉၵေႃႈ ယူႇတီႈတၢင်းၾၢႆႇၾိင်ႈၾႃႉရႃႇသီႇၶဝ် လႆႈဢွၵ်ႇမႃးပိုၼ်ၽၢဝ်ႇထႅင်ႈယဝ်ႉၶႃႈၼႃႇ ဝႃႈတေၸၢင်ႈမီးၾူၼ်တူၵ်းႁႅင်း လူမ်းၵေႃႈတေၸၢင်ႈႁႅင်း မၢၵ်ႇႁဵပ်းၸၢင်ႈတူၵ်း ၾႃႉၸၢင်ႈၽႃႇ ဝႃႈၼႆဢေႃႈ။ ၼႂ်းဝၼ်းထီႉ 18 လိူၼ်ထူၼ်ႈ 4 ပီ 2025 မိူဝ်ႈဝႃးၼႆႉၵူၺ်းၶႃႈ ယူႇတီႈႁွင်ႈၵၢၼ်ၾၢႆႇၾိင်ႈၾႃႉရႃႇသီႇၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ တေၸၢင်ႈၵိူတ်ႇပိူင်ပဵၼ် ၾူၼ်လူင် လူမ်းလူင် မၢၵ်ႇႁဵပ်းတူၵ်း ၾႃႉၽႃႇ ဝႃႈသင်ဝႃႈၸိူဝ်းၼႆႉၶႃႈ တင်ႈဢဝ်ဝၼ်းထီႉ 29 ၼႆႉၵႂႃႇၼေႃႈ တေႃႇပေႃးထိုင်ဝၼ်းထီႉ 1 လိူၼ်ထူၼ်ႈ 5 ပီ 2025 ၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ဢၼ်တီႈမၼ်းတေၸၢင်ႈပဵၼ်ၼႆႉသမ်ႉၼႆ မၢင်တီႈၼႆႉ မၼ်းတေႁွၼ်ႉမႆႈၼႃႇၶႃႈ မၼ်းတေႁွၼ်ႉ ႁွၼ်ႉ ႁွၼ်ႉၼႆၵေႃႈ မၼ်းမီးတိုဝ်ႉတၢင်း တေၸၢင်ႈမီးလူမ်းႁႅင်း မၢၵ်ႇႁဵပ်းတူၵ်းၶႃႈ။ မၢင်တီႈၼႆႉ တေမီးၾူၼ်တူၵ်းႁႅင်းၼႃႇ လႄႈ ၾႃႉၽႃႇၸိူဝ်းၼႆႉ ႁဵတ်းၼႆၵေႃႈ ပိူၼ်ႈၼၼ်ႉလႄႈ ယွၼ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ဝႆႉၾၢင်ႉသတိၼမ်ၼမ် ၵဵဝ်ႇၵပ်းလူၺ်ႈလွင်ႈၽေးသၽႃႇဝၼႆႉၶႃႈ။ သင်ၸိူဝ်ႉၼင်ႇဝႃႈ ႁဝ်းၶႃႈႁူႉယဝ်ႉဝႃႈ ပိုၼ်ႉတီႈဢၼ်တီႈႁဝ်းၶႃႈတေၵႂႃႇၼၼ်ႉ မီးတိုဝ်ႉတၢင်းတေၸၢင်ႈမီးၾူၼ်လူမ်း ပေႃးဝႃႈၼႆၸိုင် ႁႂ်ႈလႆႈၵိုတ်းဝႆႉၵွၼ်ႇ ဢမ်ႇၼၼ်ၵေႃႈ လၢႆႈသဵၼ်ႈတႃႈသၢႆတၢင်းမၼ်းၼႆၶႃႈ။ ယဝ်ႉၵေႃႈ ႁႂ်ႈလႆႈသတိပႃး လွင်ႈၼမ်ႉထူမ်ႈၸိူင်ႉၼႆၶႃႈဢေႃႈ။ မၢင်ပိုၼ်ႉတီႈၼႆႉ မၼ်းပဵၼ်ပိုၼ်ႉတီႈတႅမ်ႇ ပေႃးဝႃႈၾူၼ်တူၵ်း ၼမ်ႉ ၾူၼ်တူၵ်းလူင်းမႃးယဝ်ႉၼႆၸိုင် မၼ်းၵေႃႈသမ်ႉတေၸၢင်ႈပဵၼ်ၼမ်ႉထူမ်ႈလႆႈၶႃႈ။ ယဝ်ႉၵေႃႈ ႁႂ်ႈလႆႈသတိပႃး လွင်ႈတူၼ်ႈမႆႉႁၵ်း တူၼ်ႈမႆႉလူမ်ႉ ဝႃႈသင်ဝႃႈၸိူဝ်းၼႆႉၼႆၶႃႈဢေႃႈ။ ႁႂ်ႈလႆႈတွၼ်ႈတႃႇတူဝ်ၵူၼ်းၼႆႉၵေႃႈ ယႃႇပေၵႂႃႇယူႇတီႈၵၢင်ပၢင်ႇ ယႃႇပေၵႂႃႇယူႇတႂ်ႈတူၼ်ႈမႆႉယႂ်ႇ ယႃႇပေၵႂႃႇယူႇတႂ်ႈႁိူၼ်းတိုၵ်း ႁိူၼ်းတိုၵ်း ဢၼ်တိုၵ်ႉၵေႃႇသၢင်ႈ ဢၼ်ဢမ်ႇပႆႇယဝ်ႉပႆႇတူဝ်ႈ ဢၼ်တိုၵ်ႉမီးၼင်ႈလၢၼ်ႉယူႇ သင်သင်ၸိူဝ်းၼႆႉၶႃႈၼေႃႈ။ ၵူဝ်မၼ်းၵူၼ်ႇပင်းလူမ်ႉတဵင်ၼႆၶႃႈ။ ပႃးၸဵမ်ပၢႆႉၸွင်ႇယႃႇၶူဝ်းသၼႃး တီႈဢၼ်ဢမ်ႇၵႅၼ်ႇၶႅင်ၸိူဝ်းၼႆႉ ယႃႇပေၵႂႃႇယူႇၸမ်။ တွၼ်ႈတႃႇၵူၼ်းတီႈႁဵတ်းၵၢၼ်ၽုၵ်ႇသွမ်ႈၶဝ်ၼႆႉၵေႃႈ ႁႂ်ႈလႆႈႁႃလွၵ်းလၢႆးတူၺ်းထိုင် မွၵ်ႇမႃႇၶႃႈၶူဝ်တူဝ်ၸဝ်ႈၵဝ်ႇၶႃႈၼေႃႈ။ မိူၼ်ၸိူင်ႉၼင်ႇ မွၵ်ႇမႃႇၶႃႈၶူဝ်ဢၼ်လႂ် တီႈမၼ်းဢမ်ႇၶၢမ်ႇႁႅင်းၾူၼ်လႆႈၼႆၵေႃႈ ၵိုင်ႇလီလႆႈႁႃလၢႆး ႁႄႉပၼ်မၼ်းႁႃႉၼႆၵေႃႈ ႁႂ်ႈလႆႈႁႃလွၵ်းလၢႆးမၼ်းသေၵမ်းၼႆၶႃႈ။ လိူဝ်သေၼၼ်ႉၵေႃႈ ႁႂ်ႈလုမ်းလႃးတူၺ်းထိုင် ပၢႆးယူႇလီတူဝ်ၸဝ်ႈၵဝ်ႇပႃးၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းလွင်ႈၾိင်ႈၾႃႉရႃႇသီႇၼႆၶႃႈ။ ဝၼ်းမိူဝ်ႈၼႆႉၼေႃႈ 29 တေႃႇထိုင်ဝၼ်းထီႉ 1 ၼႆၶႃႈ ပီႈၼွင်ႉၶႃႈ။ ၵေႃႈၼင်ႇႁိုဝ်တေၸၢင်ႈလႆႈႁပ်ႉႁူႉလႄႈ ၸၢင်ႈလႆႈၾၢင်ႉၵၼ်ၼၼ်ႉ သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈၼေႃႈ။ ၵႆၽေးၵေႃႈ ႁႂ်ႈၸၢင်ႈလႆႈဝႄႈၽေးၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ဝူင်ႈဝၢင်းၼႆႉၵေႃႈ လၢႆလၢႆပိုၼ်ႉတီႈၼႆႉ ၺႃးလူမ်းၺႃးၾူၼ်ႁႅင်းပေႉၸႂ်ၶႃႈၼႃႇ။ တူၼ်ႈမႆႉလူမ်ႉ သၢႆၾႆးလူမ်ႉ ဝႃႈသင်ဝႃႈၸိူဝ်းၼႆႉၶႃႈ။ မိူၼ်ၼင်ႇတီႈၼႂ်းမိူင်းတႆးလၢႆလၢႆတီႈၵေႃႈ ငိၼ်းဝႃႈတေၸၢင်ႈမီးၾူၼ်တူၵ်းလႆႈယူႇမိူၼ်ၵၼ် ႁဵတ်းၼႆၶႃႈဢေႃႈ။ ၶေႃႈမုၼ်းၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၶႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉတေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းၶႃႈၼေႃႈ။ ၽဝၸၢတ်ႈပၢၼ် ၵူၼ်းလွမ်ၶဝ်ႈမိူင်းၼႆၶႃႈဢေႃႈ။ ၼႆႉၵေႃႈ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ၼႆႉၵေႃႈ လႆႈၵူတ်ႇထတ်းတီႉၺွပ်းၶႃႈၼေႃႈ ႁႅင်းၵၢၼ်ယၢၼ်မိူင်း 20 ၵေႃႉ ဝႃႈၸိူင်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 4 ပီ 2025 ၶႃႈ ၶၢဝ်းယၢမ်းတဵင်ႈၶိုၼ်းၼႆႉၼေႃႈ ဢၼ်တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လႆႈႁပ်ႉႁူႉၶၢဝ်ႇၼၼ်ႉၼႃႇၼေႃႈ ဝႃႈတေၸၢင်ႈမီးလွင်ႈတေႃႉတၢင်ႇ ႁႅင်းၵၢၼ်ယၢၼ်မိူင်း ၵူၼ်းၶဝ်ႈမိူင်း ဢမ်ႇၸွမ်းၼင်ႇပၵ်းပိူင်မၢႆမီႈ ႁဵတ်းၸိူင်ႉၼႆႁေၵေႃႈ ၸဝ်ႈၼႃႈတီႈၶဝ်ၼႆႉၵေႃႈ ဢၼ်ပၵ်းတႃပႂ်ႉတူၺ်းၼၼ်ႉၼႃႇၼေႃႈ။ ၽိူဝ်ႇဝႃႈထိုင်မႃးၶၢဝ်းယၢမ်း 1 မူင်းၵၢင်ၼႂ်ၼႆႉၵေႃႈ ၸင်ႇလႆႈႁူပ်ႉထူပ်းႁၼ်ၵႃးဢၼ်လီထၢင်ႇထိူမ်ၶႃႈ မႃးတၢင်းဢိူင်ႇထႃႈၶၼုၼ် ၸႄႈဝဵင်းထွင်းၽႃၽုမ်း ႁဵတ်းၼႆၼေႃႈ သၢမ်လမ်းၸိူင်ႉၼႆၼႃႇ။ ၵမ်းၼႆႉ ၸဝ်ႈၼႃႈတီႈၶဝ်ၼႆႉၵေႃႈ ၸွမ်းၵႂႃႇၶႃႈ။ ၽိူဝ်ႇဝႃႈၸွမ်းၵႂႃႇယဝ်ႉၼႆ ဢမ်ႇၸႂ်ႈၶႃႈ ၵေႃႈလႆႈၵႂႃႇႁွတ်ႈထိုင်တီႈႁူင်းသဝ်းရီႇသွတ်ႉတီႈၼိုင်ႈၶႃႈ။ ၵူၼ်းဢၼ်ႁေႃႈမၼ်းၼၼ်ႉၼႆၶႃႈၼေႃႈ ၵေႃႈလႆႈလဵဝ်ႉၶဝ်ႈၵႂႃႇၵိုတ်းလူတ်ႉဝႆႉႁေ ပေႃးယဝ်ႉၵေႃႈ ပိုတ်ႇၽၵ်းတူယဝ်ႉၵေႃႈ လႅၼ်ႈၶဝ်ႈၵႂႃႇတီႈၼႂ်းပႃႇၸိူင်ႉၼႆၼေႃႈ။ ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈမႅင်ႇဢဵၼ်ႁႅင်းၵၼ် ပိူဝ်ႈတႃႇတေၸွမ်းႁႃ ပေႃးယဝ်ႉၵေႃႈ ထတ်းပႃး ဢၼ်ၼႂ်းလူတ်ႉၼႂ်းႁၢင်ႈဝႃႈသင်ဝႃႈ ၸိူဝ်းၼၼ်ႉ ႁဵတ်းၼႆၼၼ်ႉၼႃႇၼေႃႈ။ ၵမ်းၼႆႉ ၸဝ်ႈၼႃႈတီႈၶဝ် ၸွမ်းႁႃၵႂႃႇၸွမ်းႁႃမႃးၼႆႉၵေႃႈ လႆႈၶႃႈၼေႃႈ ၵုမ်းၵမ်လႆႈၶႃႈ။ ၸိုဝ်ႈႁွင်ႉဝႃႈ ၼၢႆးမွင်ႇပုၼ်း ဢႃႇယုလႆႈ 32 ပီၼႆၶႃႈ။ ဢေႃႈ မၼ်းၸၢႆးၼႆႉ ပဵၼ်ၵူၼ်းတီႈယူႇမိူင်းထႆး ပဵၼ်ႁႅင်းၵၢၼ်ယၢၼ်မိူင်း ဢၼ်ၵိူတ်ႇတီႈၼႂ်းမိူင်းထႆး မီးဝႆႉဝတ်ႉႁူဝ်သုၼ်ၼႆဝႃႈၼႃႇ။ ၸဝ်ႈၼႃႈတီႈၶဝ်ၵေႃႈ တေထတ်းတူၺ်းႁေၵေႃႈ တေၸၢင်ႈထွၼ်ပႅတ်ႈဝတ်ႉမၼ်းၼႆၼေႃႈ ဝတ်ႉမၼ်းၽၢႆႇလင် ဝၢႆးလင် ႁဵတ်းၼႆၶႃႈ။ ဢဝ်ဝႆႉႁေထတ်းယဝ်ႉ ႁဵတ်းၸိူင်ႉၼႆၶႃႈ။ ၵမ်းၼႆႉ ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈၵူတ်ႇထတ်းတီႈၼႂ်းၵႃးၶႃႈၼေႃႈ ၵေႃႈလႆႈႁူပ်ႉထူပ်းႁၼ် ႁႅင်းၵၢၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ၼင်ႈမႃးၼႆႉ သမ်ႉပေႃးတဵမ်ၵႂႃႇသဵင်ႈမူတ်း ႁဵတ်းၸိူင်ႉၼႆၼေႃႈ။ တင်းသဵင်ႈတင်းမူတ်း ဢၼ်ၸဝ်ႈၼႃႈတီႈၶဝ် တီႉၺွပ်းလႆႈႁႅင်းၵၢၼ်ၼႆႉ တေမီးယူႇ 20 ၵေႃႉၶႃႈ၊ ၽူႈၸၢႆး 12 ၵေႃႉ ၽူႈယိင်း 8 ၵေႃႉ ႁဵတ်းၼႆၶႃႈဢေႃႈ။ လႆႈတွင်ႈလႆႈထၢမ်ႁေၵေႃႈ လႆႈႁူႉဝႃႈ ၸိူဝ်းၶဝ်ၼၼ်ႉၵေႃႈ လွမ်ၶဝ်ႈမႃးမိူင်းထႆး တီႈၽြႃးၸေႇတီႇသၢမ်ဢူင်းၼေႃႈ တီႈဝၢၼ်ႈၽြႃးၸေႇတီႇသၢမ်ဢူင်း ၽြႃးသၢမ်သူႇၼေႃႈ မူႇတီႈ 9 ဢိူင်ႇၼွင်လူး ၸႄႈဝဵင်းသင်ၶရပူရီၶႃႈ။ သိုပ်ႇၼၼ်ႉၼႆႉၵေႃႈ မီးၵူၼ်းဢွၼ်ၵႂႃႇၼၼ်ႉၼႃႇၼေႃႈ ၶဝ်ၵေႃႈလႆႈဢွၼ်ၵႂႃႇ တွၼ်ႈၼိုင်ႈယဝ်ႉတွၼ်ႈၼိုင်ႈ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ တႃႇတေႁွတ်ႈထိုင်မႃးလႆႈၼၼ်ႉၼႆႉ ၶဝ်ၵေႃႈလႆႈၸႂ်ႉၶၢဝ်းယၢမ်းယူႇလၢႆဝၼ်း ႁဵတ်းၼႆၶႃႈၼႃႇ။ လႆႈတွင်ႈထၢမ်ႁေ ၶဝ်ၵေႃႈလၢတ်ႈဝႃႈ လႆႈပၼ်ၵႃႈၼၢႆးၼႃႈပွႆးၸႃးၼႆႉ ၼိုင်ႈၵေႃႉလႂ် 15,000 ဝၢတ်ႇ ႁဵတ်းၼႆၶႃႈဢေႃႈ။ ဢၼ်ႁႅင်းၵၢၼ်တင်း 20 ၵေႃႉၼႆႉၶႃႈ ၵေႃႈထုၵ်ႇၺႃးပၼ်တၢင်းၽိတ်း လွမ်ၶဝ်ႈမိူင်း ပဵၼ်ၵူၼ်းဢမ်ႇမီးဝတ်းဝႆႉ ႁေၵေႃႈ ၶဝ်ႈၼႂ်းမိူင်းထႆး ႁဵတ်းၼႆၼႃႇၼေႃႈ။ ဢဝ်သူင်ႇၵႂႃႇတီႈႁူင်းပလိၵ်ႈ ႁေၵေႃႈ တေပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼၼ်ႉ ဝႃႈၼႆၶႃႈ။ ၶေႃႈမုၼ်းၼႆႉၵေႃႈၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈဢေႃႈ။ ၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်း လွင်ႈႁႅင်းၵၢၼ်ယၢၼ်မိူင်း ဝႃႈၼင်ႇၼႆၼႆၶႃႈဢေႃႈ ပီႈၼွင်ႉၶႃႈ။ ၵမ်းၵဵဝ်ႇၵပ်းဝႆႉ လွင်ႈၶၢဝ်ႇငၢဝ်း လွင်ႈၾိင်ႈၾႃႉရႃႇသီႇၼၼ်ႉၶႃႈ တေၶႂ်ႈၽိူမ်ႉထႅမ်ၶေႃႈမုၼ်းဢိတ်းၼိုင်ႈၶႃႈၼေႃႈ။ ပီႈၼွင်ႉၶႃႈ လၢႆလၢႆၵေႃႉၵေႃႈ တေၶႂ်ႈႁူႉဝႃႈ ပဵၼ်ပိုၼ်ႉတီႈလၢႆလၢႆၶႃႈ ဢၼ်တီႈမၼ်းတေၸၢင်ႈတူၵ်းၼၼ်ႉၼႆၶႃႈၼႃႇ။ တင်ႈဢဝ်ဝၼ်းထီႉ 29 ၼေႃႈ ဝၼ်းထီႉ 29 လိူၼ်ထူၼ်ႈ 4 ပီ 2025 ၼႆႉၵေႃႈ တေႃႇပေႃးထိုင် ဝၼ်းထီႉ 1 လိူၼ်ထူၼ်ႈ 5 ပီ 2025 ၼႆႉၶႃႈ တိုဝ်ႉတၢင်း ဢၼ်ၾူၼ်တေၸၢင်ႈတူၵ်း တွၼ်ႈတႃႇမိူင်းထႆးတွၼ်ႈၼိူဝ်ၼႆႉ တေမီးၸႄႈတွၼ်ႈမႄႈႁွင်ႈသွၼ် ၵဵင်းမႂ်ႇ ၵဵင်းႁၢႆး လမ်းပုၼ်း လမ်းပၢင်း ၽယဝ်း ၼၢၼ်ႈ ၽႄႈ ဢုတ်ႉတရတိတ်ႉ သုၶူဝ်ထႆး ၵမ်ႇၽႅင် ၽဵတ်ႉ တၢၵ်ႇ ၽိတ်ႉသၼုလူၵ်ႈ ၽိၸိတ်ႉ လႄႈ ၽဵတ်ႉၶျပုၼ်း ၸိူဝ်းၼႆႉၼႆၶႃႈၼေႃႈ။ ၵေႃႈပွင်ႇဝႃႈ ၵဵင်းမႂ်ႇပႃးၶႃႈၼႃႇ။ ၶႃႈ ၵွပ်ႈၼၼ်လႄႈ ယွၼ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၶႃႈၼေႃႈ ပီႈပီႈၼွင်ႉၼွင်ႉႁဝ်းၶႃႈၼေႃႈ ပီႈၼွင်ႉပႃးၸဵမ်ပီႈၼွင်ႉတႆးႁဝ်းၶႃႈၼႆႉၵေႃႈ ႁႂ်ႈလႆႈၾၢင်ႉသတိၵၼ် လမ်လမ်သေၵမ်းၼႆၶႃႈၼေႃႈ။ ႁေလႄႈ တၢင်းၾၢႆႇၾိင်ႈၾႃႉရႃႇသီႇၶဝ်တႄႉၵေႃႈ ၶႂ်ႈတိုၵ်းသူၼ်းဝႃႈ ႁႂ်ႈလႆႈထွမ်ႇၶၢဝ်ႇငၢဝ်း လွင်ႈၾိင်ႈၾႃႉရႃႇသီႇ သေႇသေႇသေၵမ်းၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈႁူႉဝႆႉႁေ ယဝ်ႉၵေႃႈ ႁဝ်းၾၢင်ႉဝႆႉၼႆ မၼ်းၵေႃႈတေလွတ်ႈၽေးၼၼ်ႉၼႃႇၼေႃႈ။ မိူၼ်ၼင်ႇၶူဝ်းၶွင် ဢၼ်တီႈလမ်ႇလွင်ႈ ဢၼ်တီႈလွင်ႈယႂ်ႇၼၼ်ႉၼႆၵေႃႈ ၶတ်းၸႂ်ၵဵပ်းဝႆႉတီႈၼႂ်းထူင်ႁႃႉ ၼႂ်းပုင်းၼႂ်းဢႅပ်ႇႁႃႉ ဢၼ်တီႈမၼ်းၸၢင်ႈႁႄႉၼမ်ႉလႆႈ ဢမ်ႇၼၼ်ၵေႃႈ ဢဝ်ဝႆႉတီႈပိုၼ်ႉတီႈသုင်ၼၼ်ႉလႄႈ ၼႆၶႃႈဢေႃႈ။ ၼင်ႇႁိုဝ်မၼ်းတေဢမ်ႇလႆႈယၢပ်ႇမႃး မဵဝ်းမဵဝ်းၼႆႉ ယမ်းၼမ်လႆႈၶႃႈၼႃႇ။ ပပ်ႉၶႃႈမိူင်း ၽၢတ်ႉသပွတ်ႉ ပီႈၼွင်ႉၶႃႈၼၼ်ႉ ယမ်းၼမ်လႆႈၵူၺ်းၶႃႈၼႃႇ။ ဝတ်းဝႆႉၵူႈဢၼ်ဢၼ်ယဝ်ႉၼႆၶႃႈ ႁႂ်ႈလႆႈႁၵ်ႉသႃသိမ်းပႅင်းဝႆႉလီလီ ၼင်ႇႁိုဝ်တေဢမ်ႇယမ်းၼမ်ၼၼ်ႉၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။